การร่วมกันหาแนวทางแก้ไขปัญหาของแรงงานข้ามชาติที่มีปัญหาในเรื่องการดูแลสุขภาพและยังไม่สามารถเข้าถึงระบบประกันสังคมได้ ဝၼ်းထီႉ 18 လိူၼ်တီႇသႅမ်ႇပႃႇ ပီၶရိတ်ႉ 2014 ဢၼ်တူၵ်းမႅၼ်ႈပဵၼ်ဝၼ်းႁႅင်းၵၢၼ်ယၢၼ်မိူင်းၼႆႉ ပီႈၼွင်ႉႁႅင်းၵၢၼ်ၸိူဝ်းဢၼ်မီးၼႂ်းၸႄႈဝဵင်းၵဵင်းမႂ်ႇၶဝ် ဢွၼ်ၵၼ်မႃးႁူပ်ႉထူပ်းဢုပ်ႇဢူမ်ၵၼ်တီႈႁူင်းႁႅမ်းထႃးလိၼ်း ဝဵင်းၵဵင်းမႂ်ႇ။ ၵူႈပီပီၼႆႉ ပေႃးထိုင်မႃးဝၼ်းႁႅင်းၵၢၼ်ယၢၼ်မိူင်းၸိူင်ႉၼႆၸိုင် ပီႈၼွင်ႉႁႅင်းၵၢၼ်ၶဝ် တေဢွၼ်ၵၼ်ဢွၵ်ႇမႃးၼိူဝ်တၢင်း ပႆယၢင်ႈၸွမ်းၵၼ်သေ တုၵ်းယွၼ်းသုၼ်ႇလႆႈသုၼ်ႇပဵၼ်ႁႅင်းၵၢၼ်။ ၵူၺ်းၵႃႈ ပီၼႆႉတႄႉ ယွၼ်ႉပိူဝ်ႈငဝ်းလၢႆးမိူင်းထႆး တိုၵ်ႉယူႇတႂ်ႈငဝ်းလၢႆးဢုပ်ႉပိူင်ႇၵၢၼ်သိုၵ်းလႄႈ ဢမ်ႇၸၢင်ႈဢွၵ်ႇမႃးၼိူဝ်ၵၢင်တၢင်းသေ လႆႈမႃးၸူးတုမ်ၵၼ်ၼႂ်းႁူင်းႁႅမ်းၼႆႉၵူၺ်း။ တူဝ်တႅၼ်းပီႈၼွင်ႉႁႅင်းၵၢၼ်ၶဝ် မွၵ်ႈပၢၵ်ႇပၢႆ မႃးဢုပ်ႇဢူဝ်းလႅၵ်ႈလၢႆႈၵၼ်ဝႃႈ တၢင်းယၢၵ်ႈၽိူတ်ႇ ပၼ်ႁႃပျႃႉသၼႃႇ ဢၼ်လႆႈႁူပ်ႉထူပ်းၼႂ်းၼႃႈၵၢၼ်သေ ဢွၼ်ၵၼ်တႅမ်ႈဢွၵ်ႇမႃး ၶေႃႈတုၵ်းယွၼ်းလၢႆလၢႆဢၼ် တႃႇတေယိုၼ်ႈသူင်ႇထိုင်ၽွင်းလူင်ၸႄႈတွၼ်ႈၵဵင်းမႂ်ႇ။ ၶေႃႈတုၵ်းယွၼ်း တီႈဢၼ်ႁႅင်းၵၢၼ်ၶဝ် ဢၢင်ႈတေမွပ်ႈပၼ်ၼႂ်းမိုဝ်းၵႅမ်ၽွင်းလူင်ၸႄႈတွၼ်ႈၵဵင်းမႂ်ႇ ၶုၼ်သုဝတ်ႉၶျၢႆး ဢိူင်ႇသုဝၼ်းၼၼ်ႉ ယွၼ်ႉမၼ်းၸဝ်ႈဢမ်ႇႁပ်ႉလႄႈ တူဝ်တႅၼ်းႁႅင်းၵၢၼ်ၶဝ်ၵမ်ႈၽွင်ႈ လႆႈၵႂႃႇသူင်ႇတီႈလုမ်းလူင်ၸႄႈတွၼ်ႈၵဵင်းမႂ်ႇ။ မိူဝ်ႈၼႆႉ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ၶႂ်ႈတုၵ်းယွၼ်းမီးယူႇသီႇႁူဝ်ၶေႃႈၼႆၶႃႈၼေႃႈ။ ၶေႃႈၼိုင်ႈၵေႃႈ လွင်ႈတီႈႁဝ်းၶႃႈ ၵႂႃႇလၢႆးငၢၼ်းတူဝ်ၼႆၶႃႈၼေႃႈ။ မၢင်ၵေႃႉၼႆႉ ယွၼ်ႉဝႃႈ ၵူဝ်လႆႈသဵင်ႈငိုၼ်းၼႆ ၶၢမ်ႇၵႂႃႇတီ 3 တီ 4 ၼႆၶႃႈၼေႃႈ။ ၵႂႃႇပႂ်ႉ ตม. ၵႂႃႇလၢႆးငၢၼ်းတူဝ်ၵေႃႈ ตม. ၶဝ်ယင်းၵူတ်ႇတိတ်းဢဝ်ငိုၼ်းႁဝ်းယူႇ 100 ဝၢတ်ႇၼႆၶႃႈၼေႃႈ။ လႄႈၵေႃႈ ဢၼ်ၼႆႉၵေႃႈ ႁဝ်းၶႃႈၶႂ်ႈတုၵ်းယွၼ်းဝႃႈ ၼႂ်းမိူဝ်ႈႁဝ်းၵႂႃႇလူၺ်ႈတူဝ်ဢိင်ၼႆႉ ဢမ်ႇၶႂ်ႈသဵင်ႈငိုၼ်းၼႆၶႃႈၼေႃႈ။ ၶေႃႈသွင်ၵေႃႈ ၶႂ်ႈတုၵ်းယွၼ်းဝႃႈ ဝႂ်ဢၼုၺၢတ်ႈထမ်းငၢၼ်းၼႆႉ ၶႂ်ႈထမ်း ဢမ်ႇတွင်ႈလႆႈၶေႃ เพิ่มสถานที่ ႁႂ်ႈထမ်းလႆႈทั่วเชียงใหม่ ၼႂ်းမိူဝ်ႈမၼ်းပဵၼ်ၸင်ႇဝတ်ႉၵဵင်းမႂ်ႇၵေႃႈ ႁႂ်ႈထမ်းလႆႈၵူႈတီႈၵူႈတီႈ ႁႂ်ႈၼႆ ပေႃးပဵၼ်ပေႃႇရိသတ်းဢၼ်တီႈႁဝ်းထမ်းဝတ်းဝႆႉယူႇၼႆၶႃႈၼေႃႈ။ ၶေႃႈသၢမ်ၵေႃႈ ၶႂ်ႈယွၼ်းလဵၵ်ႉလွင်ႈဝႃႈ ၵူၼ်းပိုၼ်ႉတီႈသုင် ဝတ်းပိုၼ်ႉတီႈသုင်ၼႆႉ ဢမ်ႇၶႂ်ႈယွၼ်းဝႂ်လိူၼ်တၢင်းတွင်ႈတေလႆႈၼႆၶႃႈၼေႃႈ။ ၶေႃႈသီႇၵေႃႈ ဝတ်း 10 ပီၼႆႉ ႁဝ်းမီးသုၼ်ႇသိုဝ်ႉလူတ်ႉလႆႈယူႇ တႄႇဝႃႈ ပိူၼ်ႈဢမ်ႇမီးသိတ်ႉႁဵတ်းပၼ်ဝႂ်ၶပ်းၶီႇၼႆၶႃႈၼေႃႈ။ ၶေႃႈသီႇၵေႃႈ ႁဝ်းၶႃႈတေၶေႃယွၼ်းဝႃႈ ဝတ်း 10 ပီၵေႃႈ ႁႂ်ႈမီးဝႂ်ၶပ်းၶီႇမိူၼ်ၽၢတ်ႉသပွတ်ႉၼႆၼႆၶႃႈၼေႃႈ။ ทำไมต้องไปที่ศาลากลางคะ ก็คณะทำงานเตรียมเอกสาร เตรียมข้อเรียกร้องที่จะยื่นในวันนี้ เพราะวันนี้เป็นวันแรงงานข้ามชาติ เป็นวันของพี่น้องแรงงานข้ามชาติที่จะต้องแสดงพลัง แล้วก็นำเสนอปัญหาของตัวเองได้ แต่วันนี้เรามีความรู้สึกว่าเราถูกจำกัดสิทธิ์ เพราะฉะนั้นเนี่ย ถ้าท่านรองผู้ว่าราชการในฐานะที่ท่านดูแลเรื่องแรงงานและไม่รับผิดชอบเนี่ย เราก็จะตามไปยื่นที่สำนักงานท่าน တီႈလုမ်းလူင်ၸႄႈတွၼ်ႈၵဵင်းမႂ်ႇၼၼ်ႉ ၶုၼ်ၽူမ်းၸႂ် ရၵ်ႉထမ်း ၵေႃႉပဵၼ်ၽူႈၵွၼ်းၵၢၼ်ၽၢႆႇႁပ်ႉၶေႃႈတုၵ်းယွၼ်းၵူၼ်းမိူင်း လူင်းမႃးႁပ်ႉဢဝ်ၽိုၼ်လိၼ်။ สามข้อที่จะยื่นกับผู้ว่า แต่ข้อเรียกร้องฉบับนี้จะยื่นกับท่านผู้ว่าราชการจังหวัดด้วย แล้วก็ยื่นกับคณะกรรมการปฏิรูปกฎหมายด้วยในบ่ายนี้ ขอให้ท่านผู้ว่าราชการจังหวัดเชียงใหม่เนี่ยดำเนินการอย่างเข้มงวดเพื่อขจัดขบวนการนายหน้า ข้อที่สอง ให้ท่านผู้ว่าราชการจังหวัดเนี่ยเข้มงวดต่อการปฏิบัติหน้าที่ของเจ้าหน้าที่แต่ละหน่วยงานที่เกี่ยวข้อง ၼၢင်းသုၵၼ်ႇတႃႇ ဢိၵ်ႇလူၺ်ႈတူဝ်တႅၼ်းႁႅင်းၵၢၼ်ၶဝ်ၵေႃႈ လႆႈသပ်းလႅင်းၼႄပၼ် လွင်ႈတၢင်းဢၼ်လႆႈတုၵ်းယွၼ်း ပုၼ်ႈတႃႇတေမီးလွင်ႈတြႃးၽဵင်ႇပဵင်းတီႈႁဵတ်းၵၢၼ် မိူၼ်ၼင်ႇလွင်ႈႁဵတ်းဝႂ်ႁႅင်းၵၢၼ်လႄႈသင် လွင်ႈႁဵတ်းဝႂ်ၶဝ်ႈမိူင်း ၽၢတ်ႉသပွတ်ႉလႄႈသင် လွၵ်းလၢႆးမၼ်းၼမ်ၼႃႇလႄႈ ၵႃႈလႆႈၸၢင်ႈပိူၼ်ႈႁဵတ်းၸိူဝ်းၼႆႉ။ ယၢမ်းၼင်ႇၼၼ် ၵႆႉၺႃးပိူၼ်ႈယွၼ်းၼမ်ၼႃႇဢလႃး မၢင်ပွၵ်ႈၵေႃႈ ၺႃးပိူၼ်ႈပႅတ်ႉလႅၼ်လႄႈ တုၵ်းယွၼ်းႁႂ်ႈမီးပၵ်းပိူင် ဢၼ်ၸႅင်ႈလႅင်းလီ။ ထႅင်ႈပိူင်ၼိုင်ႈၵေႃႈ ဝႂ်ဢႃႇမၶၢမ်ႇလပ်ႉလွင်းပိူင်ၵူၼ်း ပရၵၼ်သင်ၶူမ်း ဢၼ်ဝႃႈၼၼ်ႉ ႁူမ်ႈဝႃႈႁႅင်းၵၢၼ်ၶဝ်သႂ်ႇငိုၼ်းၸွမ်းၵူႈလိူၼ်သေတႃႉ ၶူပ်ႇမိူဝ်ႈလူဝ်ႇယူတ်းယႃတူဝ်ၼၼ်ႉ ယွၼ်းၶိုၼ်းသမ်ႉယၢပ်ႇ ဢမ်ႇမီးၵူၼ်းပိၼ်ႇၽႃႇသႃႇပၼ်တီႈလုမ်း။ ၼၢႆးၸၢင်ႈပေႃႈလဵင်ႉမႄႈလဵင်ႉၶဝ် ဢမ်ႇသႂ်ႇၸႂ်ႁဵတ်းပၼ်ဝႂ်ပရၵၼ်သင်ၶူမ်း။ ၵူၼ်းႁဵတ်းၵၢၼ်ၼႂ်းႁိူၼ်းၼႂ်းယေး ဢိၵ်ႇတင်းၵူၼ်းႁဵတ်းၵၢၼ်ၼႂ်းသူၼ်ၼႂ်းႁိူၵ်ႈၸိူဝ်းၼႆႉၵေႃႈ တုၵ်းယွၼ်းႁႂ်ႈလႆႈမီးသုၼ်ႇႁဵတ်းဝႂ်ဢႃႇမၶၢမ်ႇပရၵၼ်သင်ၶူမ်း ၸဵမ်ၸိူဝ်းၼႆႉယဝ်ႉ။ ၶုၼ်ၽူမ်းၸႂ် ရၵ်ႉထမ်း ၵေႃႉပဵၼ်ၽူႈၵွၼ်းၵၢၼ်ၽၢႆႇႁပ်ႉၶေႃႈတုၵ်းယွၼ်းၵူၼ်းမိူင်းၵေႃႈလၢတ်ႈဝႃႈ တေလူဢၢၼ်ႇထတ်းထွင်သပ်းသႄးသေ သိုပ်ႇတၢင်ႇထိုင်ပၼ် ၽူႈမီးပုၼ်ႈၽွၼ်းၽၢႆႇၼိူဝ်ၶဝ်ၼႆယဝ်ႉ။ ယၢမ်းလဵဝ် ငဝ်းလၢႆးဝၢၼ်ႈမိူင်း မိူင်းၽွမ်ႉႁူမ်ႈမိူင်းမၢၼ်ႈ မီးလွင်ႈလႅၵ်ႈလၢႆႈမႃးယူႇၵမ်ႈၽွင်ႈသေတႃႉၵေႃႈ ႁႅင်းၵၢၼ်ယၢၼ်မိူင်း ဢၼ်ပႆႇၸၢင်ႈပွၵ်ႈမိူဝ်းမိူင်းႁဝ်းၵေႃႈ တိုၵ်ႉမီးထႅင်ႈတင်းၼမ်။ မူႇလၼိထိမႅပ်ႉ ဢၼ်ႁဵတ်းၵၢၼ်ၸွမ်းႁႅင်းၵၢၼ်လၢတ်ႈဝႃႈ ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉမိူင်းမၢၼ်ႈမိူင်းတႆးသေ မႃးယူႇၼႂ်းၸႄႈတွၼ်ႈၵဵင်းမႂ်ႇၼႆႉ ဢမ်ႇယွမ်းသေ 200,000။ ဢၼ်ႁဵတ်းဝႂ်ႁႅင်းၵၢၼ်ထုၵ်ႇၸွမ်းမၢႆမီႈတႄႉ မီးမွၵ်ႈသၢမ်ပုၼ်ႈၼိုင်ႈပုၼ်ႈၵူၺ်းၼႆယဝ်ႉ။ ဝၼ်းႁႅင်းၵၢၼ်ယၢၼ်မိူင်း မိူင်းလုမ်ႈၾႃႉၼႆႉ ၸုမ်းမိူင်းလုမ်ႈၾႃႉ UN ၶဝ်လႆႈမၵ်းမၼ်ႈပၼ် မိူဝ်ႈဝၼ်းထီႉ 18 လိူၼ်တီႇသႅမ်ႇပႃႇ ပီၶရိတ်ႉ 2000 တဵမ် မၢႆတွင်းဝၼ်းဢၼ်ၶဝ်လႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆ တႃႇၵူၼ်းပၢႆႈယၢၼ်မိူင်း ဢၼ်မီးၸွတ်ႇတူဝ်ႈလုမ်ႈၾႃႉၶဝ် တေလႆႈမီးသုၼ်ႇလႆႈသုၼ်ႇပဵၼ် ထုၵ်ႇလႆႈထုၵ်ႇပဵၼ်ၼႆယဝ်ႉ။